ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ ဢူၺ်းၵေႃႉဢူၺ်းၶႄႇတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီး ၾူၼ်းၼႆႉၶႃႈၼေႃႈ သွင်တူဝ်ၼႆႉၶႃႈၼေႃႈ မႃးတႅၵ်ႈၼိူင်းၼႄၵၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၾူၼ်းၼႆႉၶႃႈၼေႃႈ Samsung S8 Plus ၼႆႉၶႃႈၼေႃႈ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် Vivo ၼႆႉၶႃႈၼေႃႈ Y17 ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ တီႈၶႃႈတေမႃးလၢတ်ႈၼႄၼႆႉၵေႃႈ ၵဵဝ်ႇၵပ်းတီႈ resolution ၼႆႉၶႃႈၼေႃႈ ၶႂၢမ်းလဢဵတ်ႇၼႃႈၸေႃးၼႆႉၶႃႈၼေႃႈ တီႈသီၶွင်ၼႃႈၸေႃးၼႆႉၼႆႉၶႃႈၼေႃႈ မၼ်းတေပိူင်ႈၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ ယူႇတီႈၵႃႈၶၼ်မၼ်းၵေႃႈပႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးဝၼ်းဝႃႈတေမီးၽွၼ်းလီၼႆႉၶႃႈၼေႃႈ တွၼ်ႈတႃႇပီႈၼွင်ႉၶဝ်ၵေႃႉလႂ်သေဢမ်ႇဝႃႈၼႆႉၶႃႈၼေႃႈ ပေႃးဝႃႈလႆႈတူၺ်းၶလိပ်ႉၶွင်ၶႃႈယဝ်ႉၼႆႉၶႃႈၼေႃႈ ပေႃးၵႂႃႇလိူၵ်ႈ သိုဝ်ႉၾူၼ်းၼႆႉၶႃႈၼေႃႈ ဢမ်ႇဝႃႈမိုဝ်းၼိုင်ႈ ဢမ်ႇဝႃႈမိုဝ်းသွင်ၼႆႉၶႃႈၼေႃႈ တူၺ်းသပႅၵ်ႉမၼ်းၸွမ်းၶႃႈႁဝ်းလႆႈၼႆႉၶႃႈၼေႃႈ။ ပေႃးၵႂႃႇသိုဝ်ႉၾူၼ်းၵေႃႈ တေလႆႈမေႃတူၺ်းၵမ်းလဵဝ်ၼႆႉၶႃႈၼေႃႈ ဢမ်ႇလူဝ်ႇႁွင်ႉၽႂ်ၵႂႃႇတူၺ်းၸွမ်းၼႆႉၶႃႈၼေႃႈ မေႃတူၺ်းႁင်းၵူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်တၢင်းသုတ်းၶႃႈတေမႃးတူၺ်းၼႆႉ ပီႈၼွင်ႉၶဝ် Samsung S8 ၼႆႉၶႃႈၼေႃႈ ၶႃႈၼေႃႈ ဢၼ်ၼႆႉ S8 Plus ၼႆႉၶႃႈၼေႃႈ ဢၼ်ၼႆႉၵေႃႈတေပဵၼ် S8 Plus ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း ပေႃးၶႃႈမႃးတူၺ်းၼႆႉၶႃႈၼေႃႈ ယူႇတီႈရုပ်ႈလၢင်ႉၽၢႆႇၼွၵ်ႈမၼ်းတႄႉၼႆႉၶႃႈၼေႃႈ ၽႂ်ၵျိူၵ်ႈၸိူင်ႉႁိုဝ်ၼႆႉၵေႃႈ ဢၼ်ၼႆႉၵေႃႈယူႇတီႈ တၢင်းဝူၼ်ႉၶွင်ၽႂ်ၶွင်မၼ်းၼႆႉၶႃႈၼေႃႈ တေဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ ၵမ်ႈၽွင်ႈတေၵျိူၵ်ႈၸိူင်ႉၼၼ် ၵမ်ႈၽွင်ႈတေၵျိူၵ်ႈၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးသွၼ်တူၺ်းတၢင်းၼႂ်းမၼ်းၼႆႉၶႃႈၼေႃႈ။ ဢေႃႈၶႃႈ ယူႇတီႈၵႃႈၶၼ်မၼ်းၸွမ်းပႃးၼႆႉၶႃႈၼေႃႈ။ ပေႃးဝႃႈၵႃႈၶၼ်မၼ်းသုင်ၼႆႉၵေႃႈ ၶွင်တၢင်းၼႂ်းမၼ်းၵေႃႈတေလီ တေသုင်ၶိုၼ်ႈၸွမ်းၼႆႉၶႃႈၼေႃႈ။ ပေႃးတၢင်းၼႂ်းမၼ်းတၢမ်ႇၼႆႉၵေႃႈ ငိုၼ်းမၼ်းၵေႃႈတေတႅမ်ႇလူင်းၸွမ်းၼႆႉၶႃႈၼေႃႈ။ ငိုၼ်းမၼ်းၵေႃႈတေဢမ်ႇပေႃးသုင်ၼႆႉၶႃႈၼေႃႈ။ ပေႃးတၢင်းၼႂ်းမၼ်းသုင် ၶိူင်ႈမၼ်းၵေႃႈတေသုင်ၸွမ်းၼႆႉၶႃႈၼေႃႈ။ ဢမ်ႇဝႃႈတူၺ်းဢဝ် ၼႃႈၵႂၢင်ႈမၼ်းၼႆႉ ဢၼ်လႂ်ယႂ်ႇ ဢၼ်လႂ်လဵၵ်ႉ ပူင်းယႂ်ႇၵၢင် တေၶိုၼ်ႈၸိူင်ႉၼၼ်ၼႆႉ ဢမ်ႇၸႂ်ႈၼႆႉၶႃႈၼေႃႈ။ ဢၼ်လဵၵ်ႉလဵၵ်ႉၵေႃႈ မၢင်ဢၼ်ၵေႃႈ ၵၢင်သုင်ႁႅင်းလိူဝ်သေ ဢၼ်တူဝ်ယႂ်ႇယႂ်ႇၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ မၼ်းယူႇတီႈ တၢင်းၼႂ်းမၼ်းၼႆႉ မီးၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်းႁဝ်းၶႃႈၵေႃႈ ၵမ်ႈၽွင်ႈၵေႃႈတေလိူၵ်ႈ ၼႃႈတႃတၢင်းၼွၵ်ႈမၼ်းသေၵွၼ်ႇၼႆႉၶႃႈၼေႃႈ။ ပေႃးဝႃႈလိူၵ်ႈတၢင်းၼႃႈ တီႈတၢင်းၼႃႈၸိူဝ်းၼႆႉ တူဝ်ၶိူင်ႈမၼ်းၵျိူၵ်ႈယဝ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးဢၼ်ထီႉသွင် ၶၼ်ႈတွၼ်ႈထီႉသွင်ၼႆႉၶႃႈၼေႃႈ တေမႃးတူၺ်းတီႈ တၢင်းၼႂ်းမၼ်းၼႆႉၶႃႈၼေႃႈ။ ႁဝ်းၶႃႈတေလႆႈတူၺ်းသင်လၢႆလၢႆၶႃႈလႃႇၼႆႉ ႁဝ်းၶႃႈၵမ်းၶၢဝ်းတေပႃးၵႂႃႇတူၺ်းသပႅၵ်ႉမၼ်းၼႆႉၶႃႈၼေႃႈ။ ဢၼ်ၼႆႉတေပႃးၵႂႃႇတူၺ်းတီႈၼႂ်းၵၢၼ်တင်ႈမၼ်းၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်ၽႃႇသႃႇထႆးဝႆႉၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉႁဝ်းၶႃႈမႃးတူၺ်းတၢင်းၼႂ်းမၼ်းၼႆႉၼႆႉၶႃႈၼေႃႈ မၼ်းတေမီး တီႈတူၺ်းလႆႈၵမ်ႈၽွင်ႈၵူၺ်းၼႆႉၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶႂ်ႈႁူႉလွင်ႈမၼ်းတႄႉတႄႉတေႃႇတေႃႇၼႆႉၵေႃႈ ႁဝ်းၶႃႈတေလႆႈၶဝ်ႈၵႂႃႇတူၺ်းၼႂ်းၵူႇၵိူဝ်ႇသေ ႁႃသပႅၵ်ႉမၼ်းတူၺ်းၼႆႉၶႃႈၼေႃႈ။ ႁႃသပႅၵ်ႉမၼ်းတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၼႆႉၶႃႈၼေႃႈ Samsung S8 Plus ၼႆႉၶႃႈၼေႃႈ S8 ပူၵ်ႇၼႆႉၶႃႈၼေႃႈ။ ယဝ်ႉၵေႃႈ သထႃႇၼ တေမီး ၶေႃႈမုၼ်းသွပ်ႉဝႄးၼႆႉၶႃႈၼေႃႈ။ သွပ်ႉဝႄးၼႆႉ တီႈၼႆႈၶႃႈၼေႃႈ သွပ်ႉဝႄး ဢိၼ်ႇၾူဝ်ႇ ၼႆႉၶႃႈၼေႃႈ။ ဢၼ်ၼႆႉမိူၼ်ၸိူင်ႉ ဢၼ်ၼႆႉၵေႃႈတေပဵၼ် ဢႅၼ်ႇတရွႆႉ ၼႆႉၶႃႈၼေႃႈ 8.0.0 ၼႆႉၶႃႈၼေႃႈ။ တေမီးဢီႈသင်လၢႆလၢႆၸိူဝ်းၼႆႉၼႆႉၶႃႈၼေႃႈ။ တေမီးရႅမ်းၵႃႈႁိုဝ် ရွမ်းၵႃႈႁိုဝ်ၼႆၼၼ်ႉ ရႅမ်းရွမ်းမၼ်းၼႆႉတေတူၺ်းလႆႈတီႈလႂ်ၼႆ ႁဝ်းၶႃႈမႃးတူၺ်းတီႈၼႆႈလႆႈၶႃႈၼေႃႈ။ ၵမ်းၶႃႈၼေႃႈ တေမီးၶေႃႈမုၼ်း ပႅတ်ႉတရီႇၼႆႉတူၺ်း ၸွမ်းပႃးၼႆႉၶႃႈၼေႃႈ။ ဢေႃႈၶႃႈ တေမီးၶေႃႈမုၼ်းမၢၵ်ႇထၢၼ်ႇမၼ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈတူၺ်းတီႈၼႆႈၼႆႉၶႃႈၼေႃႈ။ မၢၵ်ႇထၢၼ်ႇၼၼ်ႉမီးၵႃႈႁိုဝ်လႃႇ ဢၼ်ၼႆႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ သထႃႇၼ ပႅတ်ႉတရီႇၼႆႉၶႃႈၼေႃႈ မႆႈတႆႈၶျၢတ်ႉၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇလႆႈသွင်ႇၾႆးဝႆႉၼႆႉၶႃႈ။ ပေႃးသွင်ႇၾႆးမၼ်းၵေႃႈတေမီးဝႃႈ ႁၢင်ႈဝႃႈသွင်ႇၾႆးယူႇၼႆႉၶႃႈၼေႃႈ။ ပေႃးၶႃႈသဵပ်ႇသၢႆမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ရတပ်ႉပႅတ်ႉတရီႇၼႆႉၶႃႈၼေႃႈ 100% ၼႆႉၶႃႈၼေႃႈ။ တွၼ်ႈၼႆႉ မိူဝ်ႈလဵဝ်ၼႆႉၶႃႈၼေႃႈ ရတပ်ႉပႅတ်ႉတရီႇၼႆႉၵေႃႈ လႆႈဝႃႈ ပိူဝ်ႇသႅၼ်ႉပႅတ်ႉတရီႇၼႆႉၶႃႈၼေႃႈ။ မိူဝ်ႈလဵဝ်မီး တိုၵ်ႉၶျၢတ်ႉ သွင်ႇၾႆးဝႆႉတဵမ် 100 ၼႆႉၶႃႈၼေႃႈ။ ႁူဝ်ပၢၵ်ႇတဵမ်ယူႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တင်းမူတ်းၼႆႉၼႆႉၶႃႈၼေႃႈ မၢၵ်ႇထၢၼ်ႇတေမီးမွၵ်ႈၵႃႈႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉမီး 3005 ၼႆႉၶႃႈၼေႃႈ မီႇလီႇဢႅမ်ႇပီႇယႃႇၼႆႉၶႃႈၼေႃႈ။ ဢေႃႈၶႃႈ တေမီး မီႇလီႇဢႅမ်ႇပီႇယႃႇ ပႃႇဢႃႇဝႃႇ ၼႆႉၶႃႈၼေႃႈ။ တေမီး mAh ၼႆႉၶႃႈၼေႃႈ 3005 ၼႆႉၶႃႈၼေႃႈ 3500 ၼႆႉၶႃႈၼေႃႈ မီႇလီႇၼႆႉၶႃႈၼေႃႈ။ ၵေႃႈ ဢၼ်ၼႆႉ မၢၵ်ႇထၢၼ်ႇမၼ်းၼႆႉၵေႃႈ လွင်ႈယႂ်ႇၼႆႉၶႃႈၼေႃႈ။ ပေႃးႁဝ်းၶႃႈတေၵႂႃႇသိုဝ်ႉၾူၼ်းၼႆႉၶႃႈၼေႃႈ ပေႃးႁဝ်း ၼႃႈၸေႃးမၼ်း ၼႃႈမၼ်းယႂ်ႇသေၼႆႉၶႃႈၼေႃႈ ပေႃးဝႃႈမၢၵ်ႇထၢၼ်ႇမၼ်းဢႄႇၼႆႉၶႃႈၼေႃႈ ႁဝ်းၶႃႈမႃးလဵၼ်ႈတူၺ်း ယူႇထုပ်ႉ တူၺ်း ၾဵတ်ႉပုၵ်ႉ ထွမ်ႇၵႂၢမ်းၵႂႃႇၸွမ်းၵၼ်ၸိူင်ႉၼၼ်ၵမ်းလဵဝ်ၼႆႉၶႃႈၼေႃႈ မၼ်းၵေႃႈတေမူတ်းယဝ်ႉၼႆႉၶႃႈၼေႃႈ။ တေၵမ်းၵမ်းလႆႈသွင်ႇမၢၵ်ႇထၢၼ်ႇမၼ်းၼႆႉၶႃႈၼေႃႈ။ ပေႃးႁဝ်းၶႃႈတေသိုဝ်ႉၾူၼ်းၼႆ ႁဝ်းၶႃႈၵေႃႈထုၵ်ႇလီတူၺ်းဝႃႈ ႁႅင်းမၢၵ်ႇထၢၼ်ႇမၼ်းမီးၵႃႈႁိုဝ်ၼႆယူႇၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်တၢင်းသုတ်းႁဝ်းၶႃႈ ဢၼ်ၼႆႉၵေႃႈ ႁဝ်းတေၵႂႃႇတူၺ်းထႅင်ႈတီႈ ရႅမ်းၼႆႉၶႃႈၼေႃႈ ရႅမ်း ရွမ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးပဵၼ် သႅမ်ႇသုင်းၼႆႉ တေၶဝ်ႈမႃးတီႈၼႆႈၼႆႉၶႃႈၼေႃႈ တီႈၼႆႈၶႃႈၼေႃႈ တီႈပဵၼ် ၶႅပ်းႁၢင်ႈၼႆႉၼႆႉၶႃႈၼေႃႈ တေပဵၼ်ၵူမ်ႈၵူမ်ႈၼႆႉၶႃႈၼေႃႈ မုၼ်ႉမုၼ်ႉ ၵၢၼ်ပမ်းရုင်းရၵ်ႉသႃၼႆႉၶႃႈၼေႃႈ ပႅတ်ႉတရီႇၼႆႉၶႃႈၼေႃႈ ၸတ်းၵၢၼ်ၼွႆႇၶႂၢမ်းၸမ်ၼႆႉၶႃႈၼေႃႈ ၶဝ်ႈတူၺ်းတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉပဵၼ် 70% เปอร์เซ็นต์ดี ၼႆၶႃႈၼေႃႈ။ ယူႇၼႂ်း သถานะดี ၼႆၶႃႈၼေႃႈ။ แบบด้านล่างเพื่อปรับปรุง ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းတီႈ မၢၵ်ႇထၢၼ်ႇတီႈၼႆႈ ၼႆၶႃႈၼေႃႈ။ ၶဝ်ႈမႃးတူၺ်းတီႈၼႆႈ ၼႆၶႃႈၼေႃႈ။ မိူဝ်ႈလဵဝ် မၢၵ်ႇထၢၼ်ႇၼႆႉၵေႃႈ လီယူႇ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၸႂ်ႉပၢၼ်ၵၢင် တေမီး 60 ၸူဝ်ႈမူင်း 60 ၸူဝ်ႈမူင်းၼႆႉ တေဢမ်ႇလႆႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ သတႅၼ်းပၢႆႇလၢႆလၢႆတႄႉ တေလႆႈ ၼႆၶႃႈၼေႃႈ။ ပေႃးႁဝ်းၶႃႈလဵၼ်ႈ တူၺ်းၸိူင်း တူၺ်းၾဵတ်ႉပုၵ်ႉ ထွမ်ႇၵႂၢမ်းၸိူဝ်းၼႆႉ ၼႆၶႃႈၼေႃႈ ၵေႃႈတေဢမ်ႇထိုင် ၼႆၶႃႈၼေႃႈ။ ဢၼ်တၢင်းသုတ်း ႁဝ်းၵေႃႈမႃးတူၺ်းတီႈၵဵပ်းမၼ်းၼႆႉ တေလီၵႂႃႇ ၼႆၶႃႈၼေႃႈ။ မႃးတူၺ်းတီႈၵဵပ်း ၼႆၶႃႈၼေႃႈ။ ၼႂ်းၶိူင်ႈရွမ်း ၼႆၶႃႈၼေႃႈ။ ရွမ်းတီႈၼႆႈၼႆႉ တီႈၵဵပ်းတင်းမူတ်းၼႆႉ တေမီး 64 ၵိၵ်ႉ ၼႆၶႃႈၼေႃႈ။ ႁဝ်းၶႃႈ ယူႇတီႈႁဝ်းၶႃႈၵျိူၵ်ႈသေ ၵႂႃႇတႅၵ်ႈၼိူင်းၵၼ်တူၺ်း ၼႆၶႃႈၼေႃႈ ဝႃႈတေၶႂ်ႈလႆႈ တီႈဢၼ်ၵဵပ်းၼႂ်းၶိူင်ႈမၼ်း မႅမ်ႇမူဝ်ႇရီႇမၼ်းၵႃႈႁိုဝ် ၼႆၶႃႈၼေႃႈ။ ဢၼ်ၼႆႉတေမီး 64 ၼႆၶႃႈၼေႃႈ။ S8 Plus ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ပိူၼ်ႈတေႁွင်ႉဝႃႈ ၼူၺ်ႇၶႂၢမ်းၸမ်ႇ တီႈၼႆႈၶႃႈၼေႃႈ။ ၽႃႇသႃႇထႆး ၼူၺ်ႇၶႂၢမ်းၸမ်ႇၼႆႉ တေပဵၼ် RAM ၼႆၶႃႈၼေႃႈ။ ပိူၼ်ႈတေႁွင်ႉ RAM ၼႆၶႃႈၼေႃႈ RAM ၼႆၶႃႈၼေႃႈ။ ဢၼ်ၼႆႉတင်းမူတ်းၵေႃႈ တေမီး 4 ၵိၵ်ႉ ၼႆၶႃႈၼေႃႈ။ ပဵၼ်ၼူၺ်ႇၶႂၢမ်းၸမ်ႇၸူဝ်ႈၶၢဝ်း ၼႆၶႃႈၼေႃႈ။ ပေႃးဝႃႈမၼ်းဢႄႇၼႆ မၼ်းၵေႃႈတေႁဵတ်းႁႂ်ႈၶႃႈ ၶိူင်ႈႁဝ်းၶႃႈထိူင်း ပေႃးၶႃႈလဵၼ်ႈဢိၼ်ႇထိူဝ်ႇၼႅတ်ႉၸိူဝ်းၼႆႉ ၼႆၶႃႈၼေႃႈ။ ပေႃးဝႃႈတီႈၵဵပ်းမၼ်းၼမ်ၼႆၵေႃႈ မၼ်းၵေႃႈတေပဵၼ်တီႈၵဵပ်းၶေႃႈမုၼ်းၸူဝ်ႈၶၢဝ်းၼႆလႄႈ ပေႃးႁဝ်းၶႃႈလဵၼ်ႈဢီႈသင်သေဢမ်ႇဝႃႈ ၼႆၶႃႈၼေႃႈ မၼ်းတေတဵမ်ၽွမ်ႉဝႆႉ ၼႆၶႃႈၼေႃႈ။ မၼ်းတေဢဝ်မႃးႁၢင်ႈႁႅၼ်းဝႆႉၼႂ်း 4 ၵိၵ်ႉၼႆႉ ၼႆၶႃႈၼေႃႈ။ တွၼ်ႈတႃႇမိူၼ်ၸိူင်ႉ မိူဝ်ႈလဵဝ်ၼႆႉ ၶႃႈႁဝ်းတူၺ်းတီႈၼႆႈဝႆႉယူႇ ၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းၶႂ်ႈတေဢဝ်ဢွၵ်ႇၵႂႃႇတီႈ ႁူမ်းမေႇၼူး ၼႆၶႃႈၼေႃႈ။ ပုပ်ႉၼႆၵေႃႈ မၼ်းၵေႃႈဢွၵ်ႇမႃးပၼ်တီႈႁူမ်းၵမ်းလဵဝ် ၼႆၶႃႈၼေႃႈ။ ၶႃႈႁဝ်းၶဝ်ႈၵႂႃႇတီႈၶေႃႈၵႂၢမ်း ၼႆၶႃႈၼေႃႈ။ ၵဵဝ်ႇၵပ်းၶေႃႈၵႂၢမ်း မၼ်းၵေႃႈတေဢွၵ်ႇမႃးပၼ်ၵမ်းလဵဝ် ၸိူင်ႉၼႆၼႆႉ မၼ်းၵဵဝ်ႇၵပ်းတီႈ RAM မၼ်း ၼႆၶႃႈၼေႃႈ။ ၶဝ်ႈၵူႇၵိူဝ်ႇပုပ်ႉ ၵူႇၵိူဝ်ႇၵေႃႈတေတဵမ်ၽွမ်ႉၶိုၼ်ႈမႃးႁႂ်ႈၼႆ ဢမ်ႇလႆႈဝႃႈမုၼ်းပၼ်ႇယူႇ တိဝ်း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 သေ ႁဝ်းႁႂ်ႈႁဝ်းၶႃႈပႂ်ႉ ၼႆၶႃႈၼေႃႈ။ ႁဝ်းပိၵ်ႉပုပ်ႉ မၼ်းၵေႃႈဢွၵ်ႇပပ်ႉ ၼႆၶႃႈၼေႃႈ။ ႁဝ်းမႃးတဵၵ်း တေတဵၵ်းဢၼ်ၼႆႉပပ်ႉ မၼ်းဢွၵ်ႇပပ်ႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈပဵၼ် RAM ၼႆၶႃႈၼေႃႈ။ တီႈၵဵပ်းၶေႃႈမုၼ်းၸူဝ်ႈၶၢဝ်းမၼ်းၼၼ်ႉ ၼႆၶႃႈၼေႃႈ။ ႁဵတ်းၵၢၼ်ပၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈမၼ်းမီးၵိၵ်ႉလဵဝ် ၼႆၶႃႈၼေႃႈ ၸၢမ်းတူၺ်းၶိူင်ႈတီႈဢၼ် ၵႃႈၶၼ်ထုၵ်ႇထုၵ်ႇ ႁဵင်ပၢႆ ဢမ်ႇထိုင် 1000 ၸိူဝ်းၼၼ်ႉ ၼႆၶႃႈၼေႃႈ။ ဢၼ်သွင်သၢမ်မိုၼ်ႇ ၸိူဝ်းၼၼ်ႉ ၼႆၶႃႈ ၸၢမ်းတူၺ်း ၼႆၶႃႈၼေႃႈ။ ဢၼ်မႃးမိူင်းၶႄႇၸိူဝ်းၼႆႉၶႃႈၼႃႇ RAM မၼ်းမီး 1 ၵိၵ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေႁႅင်းၵေႃႈ ထိူင်းထိူဝ်ႉ ထိူင်းထိူဝ်ႉ ၼႆၶႃႈၼေႃႈ။ တေဢမ်ႇတၼ်းၸႂ် ၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၸိူင်ႉၼႆ ၼႆၶႃႈၼေႃႈ ႁဝ်းၶႃႈတဵၵ်းတီႈလႂ်ၵႂႃႇတီႈလႂ်ၼႆၵေႃႈ ၵႂႃႇၵမ်းလဵဝ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် S8 Plus ၼႆၶႃႈၼေႃႈ။ မႃးတူၺ်းၵၼ်ၶၢဝ်းၶၢဝ်းမွၵ်ႈၼႆႉ ၼႆၶႃႈၼေႃႈ။ ယဝ်ႉၵေႃႈတေမီး ၵမ်ႈၽွင်ႈ ပေႃးတူၺ်း မၢၵ်ႇထၢၼ်ႇယဝ်ႉ ၼႆၶႃႈၼေႃႈ တူၺ်းတီႈၵဵပ်းၼႂ်းၶိူင်ႈမၼ်းဝႃႈ RAM ROM ၼႆၶႃႈၼေႃႈ တီႈၵဵပ်းၶေႃႈမုၼ်းမၼ်းမီးၵႃႈႁိုဝ် ၼႆၶႃႈၼေႃႈ မႅမ်ႇမူဝ်ႇရီႇမၼ်းမီးၵႃႈႁိုဝ် ၼႆၶႃႈၼေႃႈ။ ယဝ်ႉၵေႃႈမႃးတူၺ်းတီႈၵွင်ႈ ၼႆၶႃႈၼေႃႈ ၵမ်ႈၽွင်ႈ ၼႆၶႃႈၼေႃႈ တူၺ်းတီႈၵွင်ႈ ၼႆၶႃႈ။ တူၺ်းတီႈၵွင်ႈၼႆႉ ၼႆၶႃႈၼေႃႈ ၵွင်ႈမၼ်းႁႅင်းမွၵ်ႈၵႃႈႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်း ၼႆၶႃႈၼေႃႈ။ ၵွင်ႈမၼ်း ဢၼ်ၼႆႉ ပေႃးႁဝ်းၶႃႈတဵၵ်းတီႈ ၵွင်ႈထၢႆႇရုပ်ႈ ၼႆၶႃႈၼေႃႈ ႁဝ်းၶႃႈၵေႃႈမႃးတဵၵ်းတီႈတၢင်းၼိူဝ်ၼႆႉ ၼႆၶႃႈၼေႃႈ တီႈသႅတ်ႉတိင်ႇ တီႈတၢင်းၼိူဝ်ၼႆႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီးဝႃႈ ၶၼၢတ်ႇၽၢပ်ႈ ၼႆၶႃႈၼေႃႈ။ မၼ်းတေမီးတီႈၼႆႈ ႁဝ်းၶႃႈၶဝ်ႈလိူၵ်ႈလႆႈ ၼႆၶႃႈၼေႃႈ။ မၼ်းတေမီးတီႈၼႆႈၶႃႈၼေႃႈ တေမီး 4 လၢၼ်ႉပိၵ်ႉသႄႇ ၼႆၶႃႈၼေႃႈ။ ယဝ်ႉၵေႃႈတေမီး 9 လၢၼ်ႉပိၵ်ႉသႄႇ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်ၸိူင်ႉၼႆ ၼႆၶႃႈၼေႃႈ။ သုင်သုတ်း တၢင်းၼိူဝ်သုတ်းသုတ်းၼႆႉ တေသုင်သုတ်း ၼႆၶႃႈၼေႃႈ။ တေပဵၼ် ဢၼ်ၼႆႉၶႃႈၼေႃႈ 12 ပိူၼ်ႈတေႁွင်ႉဝႃႈ 12 လၢၼ်ႉပိၵ်ႉသႄႇ ၼႆၶႃႈၼေႃႈ။ လၢၼ်ႉမၼ်းတေပဵၼ်မီႇလီႇယၼ်ႇ ၼႆၶႃႈၼေႃႈ။ သုၼ် တေမီးသုၼ်ႁူၵ်းတူဝ် ၼႆၶႃႈၼေႃႈ။ ပေႃးပဵၼ်တူဝ် M ၼႆႉ ၼႆၶႃႈၼေႃႈ ၵေႃႈ တေပဵၼ် 4032 ၶုၼ်း ၼႆၶႃႈၼေႃႈ။ 3024 ၼႆၶႃႈၼေႃႈ ၶုၼ်းၵၼ်လႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ် ၵွင်ႈထၢႆႇ ၼႆၶႃႈ ႁႅင်းၵွင်ႈထၢႆႇမၼ်း ၼႆၶႃႈၼေႃႈ ၶႂၢမ်းလဢဵတ်ႇ ၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ ပေႃးဝႃႈပဵၼ်ဝီႇတီႇဢူဝ်ႇ ၼႆၶႃႈၼေႃႈ ဝီႇတီႇဢူဝ်ႇၼႆႉ တီႈၼႆႈၶႃႈၼေႃႈ ၶၼၢတ်ႇဝီႇတီႇဢူဝ်ႇၼႆႉ မၼ်းတေၶဝ်ႈၵႂႃႇတင်ႈလႆႈ ၼႆၶႃႈၼေႃႈ။ ပေႃးပဵၼ်သမ်ႇသုင်းၼႆႉ ၵွင်ႈမၼ်းတေလီယူႇ ၼႆၶႃႈၼေႃႈ။ ပေႃးဝႃႈပဵၼ်ဢၼ်ၼႆႉၶႃႈၼေႃႈ ဢၼ်တႅမ်ႇသုတ်း ၼႆၶႃႈၼေႃႈ မၼ်းတေပဵၼ် VGA ၼႆၶႃႈၼေႃႈ တေပဵၼ် 640x480 ၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းမိူၼ်ၵွင်ႈၾူၼ်းမိူဝ်ႈၵွၼ်ႇၵွၼ်ႇ ၼႆၶႃႈၼေႃႈ။ မၼ်းတေ မူဝ်းမူဝ်းဢိတ်းၼိုင်ႈ ၼႆၶႃႈၼေႃႈ။ တေမီးပဵၼ်မဵတ်ႉ ပဵၼ်မဵတ်ႉဢိတ်းၼႆၶႃႈၼေႃႈ။ မိူၼ်ၸိူင်ႉ ထီႇဝီႇ မၢင်တူဝ်လုၼ်ႈၵဝ်ႇ ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ် ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ၵမ်းၶႃႈၼေႃႈ။ ၵမ်းၶႃႈ ဢၼ်ၼႆႉ ႁိုဝ်လႄႈ ၼႃႈမိုတ်ႈၵႂႃႇ ၼႆၶႃႈၼေႃႈ။ ၵႂႃႇတဵၵ်းၺႃးတီႈလႂ် ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဝီႇတီႇဢူဝ်ႇတီႈၼႆႈ ၼႆၶႃႈၼေႃႈ ပဵၼ် VGA ၼႆႉ ပဵၼ်ဢၼ်ဢႄႇသေပိူၼ်ႈသုတ်း ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေပဵၼ် ၾူးလ် HD ၼႆၶႃႈၼေႃႈ။ ၾူးလ် HD ၼႆႉတေပဵၼ် 1920 ၼႆၶႃႈၼေႃႈ ၶုၼ်း 1080 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၾၢႆႇတီႈပေႃးလႆႈ ၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈၸႂ်ႉတီႈပဵၼ် Full HD 60 ၼႆၶႃႈၼေႃႈ၊ 60 ၼႆၶႃႈၼေႃႈ၊ frame per second ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Full HD မိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ၾၢႆႇမၼ်းတေသုင်ၵႂႃႇတီႈ FHD ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉတေပဵၼ် Full HD မွၵ်ႈ 29 ဢမ်ႇၼၼ် 30 frame per second ၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်ဢၼ် 60 ၼႆႉၼႆၶႃႈၼေႃႈ ၾၢႆႇမၼ်းၵေႃႈတေယႂ်ႇၶိုၼ်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ပၼ်တေပဵၼ်သုင်သုတ်းၵေႃႈ တေထၢႆႇ ၶႅပ်းႁၢင်ႈ ထၢႆႇဝီႇတီႇဢူဝ်ႇ ပဵၼ်ၾၢႆႇ 4K လႆႈၼႆၶႃႈၼေႃႈ။ ဢၼ်ၼႆႉ 3840 ၶုၼ်း 2160 ၼႆႉၼႆၶႃႈၼေႃႈ။ ၾူၼ်းႁွင်ႉ UHD ၼႆၶႃႈၼေႃႈ ပဵၼ်ၾၢႆႇ 4K လႆႈၼႆၶႃႈၼေႃႈ။ ဢၼ်ၼႆႉပဵၼ် သႅမ်သုင်း ၼႆၶႃႈၼေႃႈ။ မၢင်ဢၼ်ၼႆႉ တေထၢႆႇၾၢႆႇ 4K ဢမ်ႇလႆႈၼႆၶႃႈၼေႃႈ။ ယူႇတီႈၵွင်ႈၼႆၶႃႈၼေႃႈ။ ၵွင်ႈ သႅမ်သုင်း မၼ်းၵေႃႈတေလီဢိတ်း တေလီၼႆၶႃႈၼေႃႈ။ လီၵႂႃႇ ဢွပ်ႉပူဝ်ႇ ဝီႇဝူဝ်ႇ ၼႆၶႃႈၼေႃႈ။ ဝႃႈ ယွၼ်ႉပိူဝ်ႈဝႃႈ ဢွပ်ႉပူဝ်ႇ ဝီႇဝူဝ်ႇ ၵွင်ႈမၼ်းတေ လွၵ်ႇတႃဢိတ်းၼိုင်ႈၼႆၶႃႈၼေႃႈ။ ပေႃးႁဝ်းၶႃႈၸၢမ်းတူၺ်းၼႆၶႃႈၼေႃႈ ၽႂ်ယၢမ်ႈၸႂ်ႉၼႆၵေႃႈ တေႁူႉယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈပၼ်းထိုၵ်းၶႂၢမ်းလဢဵတ်ႇၼႆၶႃႈၼေႃႈ ၸိူဝ်းၼႆႉၼႆၶႃႈၼေႃႈ UHD ဢမ်ႇၼၼ် QHD ဢမ်ႇၼၼ် FHD ၸိူဝ်းၼႆႉ 60 ၾရဵမ်ႇ ၸိူဝ်းၼႆႉၼႆၶႃႈၼေႃႈ จะไม่สามารถใช้คุณสมบัติดังนี้ ၼႆၶႃႈၼေႃႈ။ မၼ်းတေၸႂ်ႉ ရီႇထူၼ်း ဢမ်ႇၼၼ်ၵေႃႈ ဢႅပ်ႉၾႅၵ်ႉဝီႇတီႇဢူဝ်ႇ ၼႆၶႃႈၼေႃႈ။ ဢမ်ႇၼၼ် ၸိူဝ်းၼႆႉ ပေႃးႁဝ်းၶႃႈ တင်ႈၾၢႆႇသုင် ၸိူဝ်းၼႆႉ ႁဝ်းၶႃႈတေ ဢမ်ႇၸႂ်ႉလႆႈၼႆၶႃႈၼေႃႈ။ ဢႅပ်ႉၾႅၵ်ႉ တီႈမၼ်းမီးတီႈၼႂ်းၶိူင်ႈၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးဢၢၼ်ႇ မႃးတင်ႈတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် Samsung S8 Plus ၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉပီႈၼွင်ႉၶဝ် ၶႂ်ႈႁူႉၼႆၵေႃႈ ၶဝ်ႈၵႂႃႇ လၢႆးယွႆႈယိပ်းၼမ်ၵႂႃႇၼႆၼႆၵေႃႈ ၶဝ်ႈၵႂႃႇတီႈ ၵူးၵိူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ မႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တႅမ်ႈႁႃလုၼ်ႈတီႈဢၼ်ႁဝ်းၶႃႈ မေႃႇတႄႇတီႈဢၼ်ႁဝ်းၶႃႈ ၶႂ်ႈလႆႈႁႃၼၼ်ႉၼႆၶႃႈၼေႃႈ။ ၶႃႈၵေႃႈ တေတႅမ်ႈတီႈဝႃႈ Samsung ၼႆၶႃႈၼေႃႈ၊ S8 ၼႆၶႃႈၼေႃႈ၊ Plus ၼႆၶႃႈၼေႃႈ။ ႁဝ်းၶႃႈ S8 Plus ၼႆၶႃႈၼေႃႈ၊ တီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶဵၼ်ပႃး သပႅၵ်ႉ ၼႆၶႃႈၼေႃႈ၊ SPECS သပႅၵ်ႉ ၼႆၶႃႈၼေႃႈ။ ၵေႃႈ သႂ်ႇပႃး သပႅၵ်ႉမၼ်းၼႆႉ ၼႆၶႃႈၼေႃႈ။ မၼ်းၵေႃႈတေ ႁဵတ်းႁႂ်ႈႁဝ်းၶႃႈ ၵေႃႈ ၶူၼ်ႉႁႃတူၺ်း ၶေႃႈမုၼ်းမၼ်းလႆႈ ၼႆၶႃႈၼေႃႈ။ S8 Plus သပႅၵ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေၶိုၼ်ႈမႃးပၼ်ႁဝ်းၶႃႈ ၼႆၶႃႈၼေႃႈ။ ၵမ်ႈၽွင်ႈၼႆႉ တေပဵၼ် ၶႃႈႁဝ်းၵႆႉၵႂႃႇတူၺ်းၼႆႉ မၼ်းတေပဵၼ်တီႈၼႆႈၶႃႈၼေႃႈ gsmarena.com ဢီႈသင်ၼႆၶႃႈၼႃႇ။ တီႈၼႆႈၶႃႈ ၶဝ်ႈၵႂႃႇတူၺ်းတီႈၼႆႈ ၼႆၶႃႈၼေႃႈ။ မၼ်းတေမီးႁႂ်ႈႁဝ်းၶႃႈတူၺ်းမူတ်းမူတ်း ၼႆၶႃႈၼေႃႈ။ ၵဵဝ်ႇၵပ်း Samsung S8 Plus ၼႆၶႃႈၼေႃႈ။ ဢေႃႈ တီႈၼႆႈၶႃႈၼႃႇ။ ၵဵဝ်ႇၵပ်း S8 Plus မႃးတူၺ်း ႁဝ်းၵေႃႈတေလႆႈဢဝ်ၵႂႃႇတႅၵ်ႈၼိူင်းၵပ်းလၢႆလၢႆလုၼ်ႈ ၼႆၶႃႈၼေႃႈ၊ လၢႆလၢႆဢၼ်တူၺ်းပႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၼႃႈၸေႃး ၼႆၶႃႈၼေႃႈ၊ ၼႃႈမၼ်း 6.2 ၼႆ 6 ၼိဝ်ႉ ယဝ်ႉၵေႃႈ 2 ၶိတ်ႇ ၼႆၶႃႈၼေႃႈ။ ၶႃႈ 6 ၼိဝ်ႉပၢႆ 2 ၶိတ်ႇ ၼႆၶႃႈၼေႃႈ။ ယဝ်ႉၵေႃႈတေပဵၼ် တီႈၼႆႈၶႃႈၼေႃႈ ပိၵ်ႉသႄႇၼႆႉတေပဵၼ် ၼႃႈၾူၼ်းႁဝ်းၶႃႈၼၼ်ႉ ၼႆၶႃႈၼေႃႈ၊ ၼႃႈၾူၼ်း သီၼႃႈၾူၼ်းႁဝ်းၶႃႈ ၼႆၶႃႈၼေႃႈ။ ၶႂၢမ်းလဢဵတ်ႇၼႃႈၾူၼ်း ရီႇသူဝ်ႇလူးသျိၼ်း ၼႆၶႃႈၼေႃႈ၊ မၼ်းတေမီး 1440 လႄႈၵေႃႈတေမီး 2960 ပိၵ်ႉသႄႇ ၼႆၶႃႈၼေႃႈ။ တီႈၼႆႈလႆႈဝႃႈသုင်ယူႇ ၼႆၶႃႈၼေႃႈ၊ 1000 ပၢႆ ၼႆၶႃႈၼေႃႈ။ မၢင်တူဝ်ၼႆႉတေဢမ်ႇထိုင် ၼႆၶႃႈၼေႃႈ။ ပီႈၼွင်ႉၶဝ်သင်ၵဵတ်ႇ ၾၢင်ႉသတိသေတူၺ်းတီႈၼႆႈ ၼႆၶႃႈၼေႃႈ။ တေပဵၼ် ၸိူင်ႉၼႆၶႃႈၼေႃႈ။ ၶႂၢမ်းလဢဵတ်ႇၼႃႈၸေႃး ၼႆၶႃႈၼေႃႈ၊ ၼႃႈၾူၼ်းၼၼ်ႉ ၼႆၶႃႈၼေႃႈ။ ၵမ်းၶႃႈၼေႃႈ၊ ၶႃႈတေၶဝ်ႈၽိတ်းတီႈ ၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းၵွင်ႈမၼ်း ၼႆၶႃႈၼေႃႈ။ ၵွင်ႈမၼ်းသုင်သုတ်း မီးယူႇ 12 လၢၼ်ႉပိၵ်ႉသႄႇ ၼႆၶႃႈၼေႃႈ၊ ပဵၼ် 2160 ပိၵ်ႉသႄႇ ၼႆၶႃႈၼေႃႈ။ ယဝ်ႉၵေႃႈတေမီး ရႅမ်း ၼႆၶႃႈၼေႃႈ။ ယဝ်ႉၵေႃႈတေမီးတီႈၼႆႈၶႃႈၼေႃႈ၊ တေပဵၼ် ၶျိပ်ႉ ၼႆၶႃႈၼေႃႈ၊ ၵရႅပ်ႉၾိၵ်ႉ ၼႆၶႃႈၼေႃႈ၊ ၶျိပ်ႉမၼ်း ၼႆၶႃႈၼေႃႈ။ ဢႅၵ်ႉသီႇၼွတ်ႉ ၼႆၶႃႈၼေႃႈ၊ 8895 ၼႆၶႃႈၼေႃႈ။ မၼ်းတေသႂ်ႇမႃးတူဝ်သုင်ဢိတ်းၼိုင်ႈ ၼႆၶႃႈၼေႃႈ၊ ဢႅၵ်ႉသီႇၼွတ်ႉ ၼႆၶႃႈၼေႃႈ။ ဢမ်ႇၸႂ်ႈပဵၼ် သၼႅပ်ႉတရႄႇၵွၼ်ႇ ၸိူင်ႉႁိုဝ် ၼႆၶႃႈၼေႃႈ။ သႅမ်သုင်း မၼ်းတေၸႂ်ႉ ၶျိပ်ႉတီႈပဵၼ် ဢႅၵ်ႉသီႇၼွတ်ႉ ၼႆၶႃႈၼေႃႈ၊ 8895 မႃး ၼႆၶႃႈၼေႃႈ။ ယဝ်ႉၵေႃႈ မၢၵ်ႇထၢၼ်ႇမၼ်းတေမီး 3500 မီႇလီႇဢႅမ်ႇပီႇယႃႇ ၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတၢင်းတႂ်ႈၸိူဝ်းၼႆႉလႆႈ ၼႆၶႃႈၼေႃႈ။ ၼႅတ်ႉဝိူၵ်ႉ ၼႆၶႃႈၼေႃႈ၊ လွင်ႈလပ်ႉ ၼႆၶႃႈၼေႃႈ၊ GSM ၼႆၶႃႈၼေႃႈ၊ ယဝ်ႉၵေႃႈ LTE ၼႆၶႃႈၼေႃႈ၊ ႁွင်ႈႁပ်ႉထိုင် 4G ၼႆၶႃႈၼေႃႈ။ ပေႃး 5G မႃးတႄႉၵေႃႈ ဢမ်ႇႁူႉဝႃႈ မၼ်းႁပ်ႉ ၸွင်ႇမၼ်းတေႁပ်ႉလႆႈ ၼႆၶႃႈၼေႃႈ။ မၼ်း ဢမ်ႇၼၼ်ၵေႃႈ မၼ်းတေလဵၼ်ႈၼႂ်း 4G ၵူၺ်းႁိုဝ် ၼႆၶႃႈၼေႃႈ။ တီႈၼႆႈၶႃႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ ဢၼ်ၼႆႉ မၼ်းတေဢွၵ်ႇမႃးမိူဝ်ႈ မၼ်းတေ ပိုၼ်ၽၢဝ်ႇမိူဝ်ႈ 2017 လိူၼ်မၢတ်ႉၶျ် ၼႆၶႃႈၼေႃႈ။ ယဝ်ႉၵေႃႈ ဢဝႆႉလႄႈဝႃႈ ၼႆၶႃႈၼေႃႈ။ ယဝ်ႉၵေႃႈ ပွႆႇဢွၵ်ႇမႃးမိူဝ်ႈ 2017 လိူၼ်ဢေႇပရႄႇ ၼႆၶႃႈၼေႃႈ။ မၢတ်ႉၶျ် ဢေႇပရႄႇၵေႃႈ ႁၢင်ႇၵၼ် 1 လိူၼ်ၵူၺ်း ၼႆၶႃႈၼေႃႈ။ ၸေႃႇၺႃႇမိူဝ်ႈ 2017 မၢတ်ႉၶျ် ၼႆၶႃႈၼေႃႈ။ ယဝ်ႉၵေႃႈ မႃးပွႆႇမိူဝ်ႈ 2017 ဢေႇပရႄႇ ၼႆၶႃႈၼေႃႈ။ ၵေႃႈ ဢွၵ်ႇမႃးမိူဝ်ႈၼၼ်ႉ ႁဝ်းၵေႃႈတေလႆႈႁူႉဝႃႈမၼ်း ၶိူင်ႈဢၼ်ၼႆႉ မၼ်းဢွၵ်ႇမႃးလၢႆပီယဝ်ႉၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၵႂႃႇတူၺ်းၼႂ်းသပႅၵ်ႉမၼ်းၼႆၶႃႈၼေႃႈ မၼ်းတေမီးပႃးဝႃႈ ဢွၵ်ႇမႃးမိူဝ်ႈလႂ် ၶၢႆမိူဝ်ႈလႂ်ၼႆၶႃႈၼေႃႈ။ ဢၼ်ၼႆႉ 2017 ၼႆႉၵေႃႈ လႆႈဝႃႈ 2018 2019 ၼႆၶႃႈၼေႃႈ။ ၵေႃႈထႅင်ႈ 4-5 လိူၼ် ပေႃးလိူၼ်မၢတ်ႉၶျ် ဢေႇပရႄႇ လိူၼ် 3 လိူၼ် 4 မႃးၵေႃႈ လႆႈဝႃႈဢွၵ်ႇမႃး 3 ပီယဝ်ႉၼႆၶႃႈၼေႃႈ။ လႆႈ 2 ပီပၢႆၼႆၶႃႈ။ ယဝ်ႉၵေႃႈ တၢႆႇမႅၼ်ႇသျိၼ်း ဢၼ်ၼႆႉ တေပဵၼ်တူဝ်ၶိူင်ႈမၼ်းၵူၺ်းၼႆၶႃႈၼေႃႈ။ တူဝ်တၢင်းလဵၵ်ႉတၢင်းယႂ်ႇၶိူင်ႈမၼ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးသိမ်းမၼ်း တေၸႂ်ႉသိမ်းသင်ၽွင်ႈၼႆ တေမီးသိမ်းၼႃႇၼူဝ်ႇၼႆၶႃႈၼေႃႈ၊ သိမ်းလဵၵ်ႉၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇလၢႆဢၼ်လႆႈၼႆၶႃႈၼေႃႈ။ တိတ်ႉသပလေး ၵေႃႈ ဢၼ်ၼႆႉတေပဵၼ်ၼႃႈၾူၼ်းၼႆၶႃႈၼေႃႈ။ သူႇပႃႇဢမူဝ်ႇၼႆၶႃႈ၊ ထၢတ်ႉသၶရိၼ်းၼႆၶႃႈၼေႃႈ၊ 16 လၢၼ်ႉၶႃႇလႃႇၼႆၶႃႈၼေႃႈ။ ဢၼ်ၼႆႉမီးသီ 16 လၢၼ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး ဢၼ်ၼႆႉတေပဵၼ်သၢႆႉၼႆၶႃႈၼေႃႈ၊ တၢင်းၵႂၢင်ႈၼႆၶႃႈၼေႃႈ၊ တၢင်းယႂ်ႇၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆၶႃႈၼေႃႈ၊ ဢၼ်ၼႆႉလွင်ႈယႂ်ႇၼႆၶႃႈၼေႃႈ၊ သဝိတ်ႉ ရီႇသူဝ်ႇလူးသျိၼ်းၼႆၶႃႈၼေႃႈ။ ပေႃးႁဝ်းၶႃႈလဵၼ်ႈၵဵမ်းဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ၊ ၶႂ်ႈလဵၼ်ႈၵဵမ်းတီႈမၼ်းသုင်သုင်ၼႆၶႃႈၼေႃႈ၊ တီႈပဵၼ်ဢႅပ်ႉၾႅၵ်ႉ ႁၢင်ႈလီႁၢင်ႈလီ တီႈၶႃႈၼေႃႈ လဵၼ်ႈၶဝ်ၾၼ်းၵၼ် ယိုဝ်းၵၼ် တိင်ႇ တႅင်းၵၼ်ၸိူင်ႉၼၼ်ၼႆၶႃႈၼေႃႈ။ မၼ်းတေမီးသီဢွၵ်ႇမႃးၸိူင်ႉၼၼ် သီမၼ်းတေႁၢင်ႈလီၼႆၶႃႈၼေႃႈ။ ပေႃး ရီႇသူဝ်ႇလူးသျိၼ်း တီႈၼႆႈၼႆၶႃႈၼေႃႈ၊ တီႈၼႆႈ သင်ၸိူဝ်ႉဝႃႈမၼ်းဢႄႇၼႆၶႃႈၼေႃႈ၊ မၼ်းတေဢမ်ႇပေႃးၸိုၼ်ႈသႂ်ၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈဢဝ်ၼႃႈမၼ်းမႃးတႅၵ်ႈၵၼ်တူၺ်းၼႆ မၼ်းၵေႃႈတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၵေႃႈတေပဵၼ်ၾူၼ်း ဢၼ်ၼႆႉၼႆၶႃႈၼေႃႈ။ ၼႆၶႃႈ သီၼႃႈၾူၼ်းမၼ်း သီၼႃႈၸိူဝ်းၼႆႉတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ပေႃးႁဝ်းၶႃႈ ၵမ်းၶၢဝ်းတေၸၢမ်းတူၺ်းၼႆၶႃႈၼေႃႈ၊ ၸၢမ်းတူၺ်းၼႆၼႆၶႃႈၼေႃႈ။ ဢၼ်ၼႆႉလၢတ်ႈလွင်ႈဢၼ်ၼႆႉႁႂ်ႈမၼ်းယဝ်ႉၵွၼ်ႇၼႆၶႃႈ။ ဢေႃႈၶႃႈ ယဝ်ႉၵေႃႈတေမီးဢၼ်ၼႆႉၶႃႈၼေႃႈ၊ ရီႇသူဝ်ႇလူးသျိၼ်းၼႆၶႃႈၼေႃႈ။ ယဝ်ႉၵေႃႈတေမီးၸေႃးၵႅဝ်ႈ မၢၼ်ႇၵႅဝ်ႈၼႃႈၾူၼ်းၼႆၶႃႈၼေႃႈ။ မၼ်းတေၸႂ်ႉ ပရူဝ်ႇတႅၵ်ႉသျိၼ်းၼႆၶႃႈၼေႃႈ။ တေပဵၼ်ဢၼ်ၼႆႉၶႃႈၼေႃႈ၊ ၶွၼ်ႇၼိင်းၼႆၶႃႈၼေႃႈ။ တေပဵၼ်ၶွၼ်ႇၼိင်းၼႆႉ တေပဵၼ်တီႈမၼ်းသလူပ်ႉသလူပ်ႉငေႃးငေႃး တီႈၶၢင်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ တီႈမၼ်း ၵေႃႇရီႇလႃႇၼႆၶႃႈၼေႃႈ၊ ၵေႃႇရီႇလႃႇၵလၢတ်ႉသ်ၼႆၶႃႈၼေႃႈ။ မၼ်းတေပဵၼ်ၸေႃးၵႅဝ်ႈၼႆၶႃႈၼေႃႈ၊ ၵေႃႇရီႇလႃႇၵလၢတ်ႉသ် 5 ၼႆၶႃႈၼေႃႈ။ မၼ်းတေမီး ၵလၢတ်ႉသ် 3 ၵလၢတ်ႉသ် 4 ၵလၢတ်ႉသ် 5 ၼႆၶႃႈၼေႃႈ။ မၼ်းတေပဵၼ်ယၢင်ႇလီၼႆၶႃႈၼေႃႈ၊ မၼ်းပဵၼ်ၶွင်လီၼႆၶႃႈၼေႃႈ။ တူၵ်းဢိတ်းတူၵ်းဢွတ်း မၼ်းတေဢမ်ႇတႅၵ်ႇၼႆၶႃႈ၊ မၼ်းတေၶႅင်ႁႅင်းၼႆၶႃႈၼေႃႈ။ ယဝ်ႉၵေႃႈ မီး 3D ထၢတ်ႉၼႆၶႃႈၼေႃႈ၊ တေမီး 3D ထၢတ်ႉ တီႈၼႆႈႁႄႉၼႆၶႃႈၼေႃႈ။ ယဝ်ႉၵေႃႈ ဢႅၼ်ႇတရွႆႉမၼ်းမီးၵႃႈႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉမၼ်းတေပဵၼ် မိူဝ်ႈမၼ်းပိုတ်ႇတူဝ်မႃး တေပဵၼ် ဢႅၼ်ႇတရွႆႉ 7.0 ၼႆၶႃႈၼေႃႈ။ ယဝ်ႉၵေႃႈ ဢပ်ႉၵရဵတ်ႉ ဢေႇပႄႇ ထူး ၼႆၶႃႈၼေႃႈ။ ၵေႃႈ မၼ်းဢပ်ႉၵရဵတ်ႉထိုင် 9.0 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဝၼ်း ယူႇ ၼႆၶႃႈၼေႃႈ။ ဢပ်ႉတဵတ်ႉထိုင်လႆႈၵႃႈၼႆႉၼႆၶႃႈၼေႃႈ။ ပေႃး ဢႅၼ်ႇတရွႆႉ 10 ယၢင်ႇမႃးၼႆႉ ဢပ်ႉတဵတ်ႉဢမ်ႇလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈဢပ်ႉတဵတ်ႉလႆႈၵႃႈၼႆႉ။ လႄႈၵေႃႈ CPU ၼႆၶႃႈၼေႃႈ၊ မၼ်းတေမီး တီႈၼႆႈၼႆႉ တေမီး 1.7 ၵီႇၵႃႇႁၢတ်ႉၼႆၶႃႈၼေႃႈ၊ ၶုၼ်း 4 ၼႆၶႃႈၼေႃႈ။ တီႈၼႆႈၼႆၶႃႈ ဢေႃႇတႃႇၶေႃး ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈသႂ်ႇသိမ်းၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇမႅမ်ႇမူဝ်ႇရီႇၵၢတ်ႉၼႆၶႃႈၼေႃႈ။ မႅမ်ႇၵၢတ်ႉၼႆႉ ႁဝ်းၶႃႈသႂ်ႇလႆႈ ႁွင်ႉႁပ်ႉလႆႈထိုင်ၼႆၶႃႈၼေႃႈ။ တီႈၼႆႈၼႆႉ မီးတီႈၵဵပ်းၼႂ်းၶိူင်ႈမၼ်း 64 ၵိၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ရႅမ်းမီး 4 ၵိၵ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီး သႂ်ႇလႆႈ တေမီးထႅင်ႈတူဝ်ၼိုင်ႈၼႆၶႃႈၼေႃႈ၊ 128 ၼႆၶႃႈၼေႃႈ၊ 128 ၵိၵ်ႉ လႄႈၵေႃႈ ရႅမ်း 6 ၵိၵ်ႉၼႆၶႃႈၼေႃႈ။ SD ၵၢတ်ႉၼႆႉၼႆၶႃႈၼေႃႈ၊ မႅမ်ႇမူဝ်ႇရီႇၵၢတ်ႉ ပေႃးႁဝ်းၶႃႈသႂ်ႇၵၢတ်ႉၽဵင်းၵၢတ်ႉၵႂၢမ်းၼႆ မၼ်းတေသႂ်ႇလႆႈထိုင် 1000 ၵိၵ်ႉၼႆၶႃႈၼေႃႈ၊ 1 TB ၼႆၶႃႈၼေႃႈ၊ 1000 ၵိၵ်ႉပုၼ်ႉၼႆၶႃႈၼေႃႈ၊ 1000 ၵိၵ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၵွင်ႈၼႆႉ ဢၼ်ၼႆႉ ၵွင်ႈၼႃႈတေမီး 8 လၢၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉၸိူဝ်းၼႆႉ တေမွၵ်ႇပႃးမႃးၼႆၶႃႈၼေႃႈ။ ဝီႇတီႇဢူဝ်ႇ ၵွင်ႈၼႃႈၼႆႉၵေႃႈ ထၢႆႇဝီႇတီႇဢူဝ်ႇလႆႈ 1440 ပိၵ်ႉသႄႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထၢၼ်ႇၼႆၶႃႈၼေႃႈ၊ ပႅတ်ႉတရီႇၼႆၶႃႈၼေႃႈ၊ ပႅတ်ႉတရီႇ 3005 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈတႃႇ S8 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ် S8 သင်ၸိူဝ်ႉဝႃႈ ပီႈၼွင်ႉၶဝ် ၵေႃႈတူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆႉၼႆၶႃႈၼေႃႈ၊ ၵႃႈၶၼ်ၵေႃႈတေပိူင်ႈၵၼ်ၼႆၶႃႈၼေႃႈ။ မိူဝ်ႈၵႆႈ S8 Plus ၼၼ်ႉၼႆႉၵေႃႈ တေပိုတ်ႇတူဝ်ၵႃႈၼႆၶႃႈၼေႃႈ။ မိူဝ်ႈလဵဝ် မိုဝ်းသွင်ၵေႃႈ ယူႇတီႈ 7900 ၼႆၶႃႈၼေႃႈ၊ 7900 8900 ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေပဵၼ် ဢၼ်ၼႆႉတေပဵၼ် Vivo ၼႆၶႃႈၼေႃႈ၊ ၵႃႈၶၼ်ဢမ်ႇပေႃးသုင်ၼႆၶႃႈၼေႃႈ၊ Vivo Y17 ၼႆၶႃႈၼေႃႈ။ တူဝ်ၼႆႉၼႆႉ ၵႃႈၶၼ်မၼ်း မိုဝ်းၼိုင်ႈမၼ်းၵေႃႈ တေမီးယူႇ 6900 7900 ၼႆၶႃႈၼေႃႈ။ ၵူၺ်းၵႃႈ မိုဝ်းသွင် မိူဝ်ႈလဵဝ်မီးယူႇ တင်ႈယူႇ 4900 ၼႆၶႃႈၼေႃႈ။ ငိုၼ်းထႆးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တီႈၼႆႈၼႆႉ ၵဵဝ်ႇၵပ်းၶိူင်ႈၼႆႉၶႃႈၼေႃႈ။ တင်ႈၶႃႈၽိူမ်ႉတိူမ်းမႃးတီႈၼႆႈၶႃႈ တီႈၵဵဝ်ႇၵပ်းၶိူင်ႈၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢၼ်ၼႆႉတေပဵၼ် Vivo Y17 ၼႆႉၶႃႈၼေႃႈ။ ဢၼ်ၼႆႉမီး RAM 4 ၼႆႉၶႃႈၼေႃႈ။ RAM မၼ်းၵေႃႈ မိူၼ်ၵၼ်ၵပ်းတူဝ်မိူဝ်ႈၵႆႈ S8 ၼႆႉၶႃႈၼေႃႈ။ RAM 4 ၵိၵ်ႉၼႆႉၶႃႈၼေႃႈ။ ဢေႃႈၶႃႈ တေမီး RAM 4 ၵိၵ်ႉမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေပႃးၵႂႃႇတူၺ်းတီႈၼႆႈၼႆႉၶႃႈၼေႃႈ။ တေပဵၼ် RAM ROM ၼႆႉၶႃႈၼေႃႈ ၼႂ်းၶိူင်ႈၼႆႉၶႃႈၼေႃႈ။ တီႈၼႆႈၶႃႈ မီး RAM 4 ၼႆႉၶႃႈၼေႃႈ။ ယဝ်ႉၵေႃႈ ROM ၵေႃႈ 64 ၼႆႉၶႃႈၼေႃႈ။ မိူၼ်ၵၼ်ၵပ်း S8 မိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ တီႈပဵၼ် Samsung ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ RAM 4 ROM 64 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ RAM 4 ROM 64 ႁႅင်းလႄႈ မၼ်းၵႃႈၶၼ်မၼ်းမိူၼ်ၵၼ်ၼႆႉၶႃႈၼေႃႈ။ Samsung ၵႃႈၵႂႃႇႁႅင်းၼႆႉၶႃႈၼေႃႈ။ တီႈတႄႉ သပႅၵ်ႉမၼ်းမိူၼ်ၵၼ်ၼႆႉၶႃႈၼေႃႈ။ မၼ်းပိူင်ႈၵၼ်တီႈလႂ်လႃႇၼႆႉ ၶႃႈတေမႃးတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ပေႃးတီႈၼႆႈၼႆႉၼႆႉၶႃႈၼေႃႈ တူဝ်ၼႆႉၼႆႉၶႃႈၼေႃႈ မၢၵ်ႇထၢၼ်ႇမၼ်းၼႆႉၶႃႈၼႃႇ မၢၵ်ႇထၢၼ်ႇမၼ်းတေၼမ်ၵႂႃႇၼႆႉၶႃႈၼေႃႈ။ ၶႃႈတေၶဝ်ႈၵႂႃႇတူၺ်းၵမ်းၶႃႈၼေႃႈ။ แสดงการใช้แบตเตอรี่แบบเปอร์เซ็นต์ တီႈၼႆႈၼႆႉ မၼ်းတေဢမ်ႇမီး ၼႂ်းၶိူင်ႈမၼ်းၼႆႉ တေဢမ်ႇမီးလၢတ်ႈပႃးၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈ ၶဝ်ႈၵႂႃႇတူၺ်းတီႈတၢင်းၼႂ်း สถานะแบตเตอรี่ ၼႆႉၶႃႈၼေႃႈ။ တီႈၼႆႈၶႃႈ ႁဝ်းၶႃႈမႃးတီႈ about phone ၼႆႉၶႃႈၼေႃႈ။ တီႈၵဵဝ်ႇၵပ်းโทรศัพท์ၼႆႉၶႃႈၼေႃႈ။ မၼ်းတေမီး สถานะแบตเตอรี่ ၼႆႉၶႃႈၼေႃႈ။ ၶဝ်ႈၵႂႃႇတူၺ်းဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သင်ၸိူဝ်ႉႁဝ်းၶႃႈၶႂ်ႈႁူႉသင်ၼႆၵေႃႈ မိူၼ်ၼင်ႇၶႃႈႁဝ်းၶဝ်ႈၵႂႃႇတူၺ်းမိူဝ်ႈၵႆႈၼၼ်ႉၼႆႉၶႃႈၼေႃႈ။ ၵေႃႈၶဝ်ႈၵႂႃႇတီႈ သပႅၵ်ႉၼႆႉၶႃႈၼေႃႈ။ ဢၼ်ၼႆႉပဵၼ် Vivo ၼႆႉၶႃႈၼေႃႈ။ ၶႃႈၵေႃႈတေတႅမ်ႈ Vivo ၼႆႉၶႃႈၼေႃႈ Y17 သပႅၵ်ႉၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ တဵၵ်းသပႅၵ်ႉမၼ်းၶဝ်ႈၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးသပႅၵ်ႉမၼ်းဢွၵ်ႇမႃးလၢတ်ႈၼႄၼႆႉၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတူၺ်းတီႈၼႆႈၼႆႉၶႃႈၼေႃႈ။ မၼ်းယွၼ်ႉပိူဝ်ႈသင်လႄႈ ၵႃႈၶၼ်မၼ်းထုၵ်ႇၼႆႉၶႃႈၼေႃႈ။ တီႈတႄႉမၼ်းၵေႃႈ တီႈၼႆႈ ဢၼ်ၼႆႉၵေႃႈတေ ဢပ်ႉၵရဵတ်ႉထိုင် Android 9 လႆႈၼႆႉၶႃႈၼေႃႈ။ S8 Plus မိူဝ်ႈၵႆႈၵေႃႈ ၶဝ်ႈၵႂႃႇတီႈ Android 9 လႆႈၼႆႉၶႃႈ။ မၼ်းမႃးပိူင်ႈၵၼ်တီႈၼႆႈၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ resolution ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တီႈၼႆႈၼႆႉ တေမီး ความละเอียด resolution ၼႃႈၾူၼ်းၼႆႉၶႃႈၼေႃႈ။ တေမီး 720 ၼႆႉၶႃႈၼေႃႈ ၶုၼ်း 1544 ပိၵ်ႉသႄႇၼႆႉၶႃႈၼေႃႈ။ ဢၼ်ၼႆႉသမ်ႉတေမီး ဢၼ်ၼႆႉၶႃႈၼေႃႈ ဢၼ်ၼႆႉတေမီး 1440 ၼႆႉၶႃႈၼေႃႈ ၶုၼ်း 2960 ၼႆႉၶႃႈၼေႃႈ။ မၼ်းတေပိူင်ႈၵၼ်တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉဢမ်ႇထိုင် 1000 ၼႆႉၶႃႈၼေႃႈ။ တၢင်းၼႃႈၼႆႉ ဢမ်ႇထိုင် 1000 ၼႆႉၶႃႈၼေႃႈ။ မီး 720 ဢၼ်ၼႆႉ 1440 ၼႆႉၶႃႈၼေႃႈ။ ความละเอียดหน้าจอ ၼႆႉၶႃႈၼေႃႈ မၼ်းတၢင်ႇၵၼ်ပဵၼ်သွင်ထဝ်ႈၼႆႉၶႃႈၼေႃႈ သွင်သႃႇၼႆႉၶႃႈၼေႃႈ။ ဢေႃႈၶႃႈ တင်း 720 ႁႄ 1440 ၼၼ်ႉၼႆႉၶႃႈၼေႃႈ။ ၵေႃႈလႆႈဝႃႈပိူင်ႈၵၼ်ၶိုင်ႈတေႃႇၶိုင်ႈၼႆႉၶႃႈၼေႃႈ။ တီႈၼႆႈၶႃႈၼႃႇ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ ၵွင်ႈမၼ်းၼႆႉ တီႈၼႆႈၼႆႉၶႃႈၼေႃႈ တေမီးတူဝ်ၼႆႉၼႆႉၶႃႈၼေႃႈ ယွၼ်ႉပိူဝ်ႈတီႈ ပိၵ်ႉသႄႇၼႃႈၾူၼ်းမၼ်းၼႆႉၶႃႈၼေႃႈ သီ ความละเอียดสี ၼႆႉၶႃႈၼေႃႈ တီႈၼႆႈမၼ်းပိူင်ႈၵၼ်ၵႂႃႇၶိုင်ႈၼိုင်ႈၼႆႉၶႃႈၼေႃႈ ႁဵတ်းႁႂ်ႈမၼ်းၵႃႈၶၼ်ထုၵ်ႇလူင်းၼႆႉၶႃႈၼေႃႈ။ ယဝ်ႉၵေႃႈ ၵွင်ႈဢၼ်ၼႆႉ 13 လၢၼ်ႉၼႆႉၶႃႈၼေႃႈ S8 Plus မၼ်းမီး 12 လၢၼ်ႉၵူၺ်းၼႆႉၶႃႈၼေႃႈ။ တီႈၼႆႈတေမီး 12 လၢၼ်ႉၼႆႉၶႃႈၼေႃႈ S8 Plus ၵူၺ်းၵႃႈ Vivo Y17 ၼႆႉၼႆႉၶႃႈၼေႃႈ တေမီး 13 လၢၼ်ႉၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ မၢၵ်ႇထၢၼ်ႇမၼ်းတေႁႅင်းၼႆႉၶႃႈၼေႃႈ မၢၵ်ႇထၢၼ်ႇမၼ်းတေမီးယူႇ 5000 မီႇလီႇဢႅမ်ႇၼႆႉၶႃႈၼေႃႈ။ တီႈၼႆႈတေမီး 3500 ၵူၺ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ၵႃႈၶၼ်မၼ်းထုၵ်ႇၵႂႃႇ ၵႃႈၵႂႃႇၼႆၼၼ်ႉၼႆႉၶႃႈၼေႃႈ။ မၼ်းယူႇတီႈ ความละเอียดหน้าจอ ၼႆႉၶႃႈၼေႃႈ resolution တီႈၼႆႈၼႆႉၶႃႈၼေႃႈ 720 ၶုၼ်း 1544 ပိၵ်ႉသႄႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေမီး 1440 ၼႆႉၶႃႈၼေႃႈ ၶုၼ်း 2960 ပိၵ်ႉသႄႇၼႆႉၶႃႈၼေႃႈ။ ယဝ်ႉၵေႃႈ ၵွင်ႈမၼ်းၼႆႉၶႃႈၼေႃႈ တူဝ်ၼႆႉ 13 လၢၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉ 12 လၢၼ်ႉၵူၺ်းၼႆႉၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉၶဝ်မႃးပိုတ်ႇတူၺ်းၼႆႉၶႃႈၼေႃႈ မၼ်းတေပိူင်ႈၵၼ်ၼႆႉၶႃႈၼေႃႈ။ ၼႆႉ ပီႈၼွင်ႉၶဝ်ၸၢမ်းတူၺ်းၼႆႉၶႃႈၼေႃႈ ၸွင်ႇမၼ်းမိူၼ်ၵၼ်ၶႃႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶဝ်တေပိုတ်ႇၾႆးမၼ်းသုတ်းသုတ်းမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပိုတ်ႇၾႆးသုတ်းၼႆႉၶႃႈၼေႃႈ။ ယဝ်ႉၵေႃႈ Samsung ၼႆႉၶႃႈၼေႃႈ ၵေႃႈပိုတ်ႇၾႆးသုတ်းမိူၼ်ၵၼ်ၼႆႉၶႃႈၼေႃႈ။ မႃးၸၢမ်းတူၺ်းၼႆႉၶႃႈၼေႃႈ ဝႃႈၵွင်ႈဢၼ်လႂ်တေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢေႃႈၶႃႈ တူၺ်းသီမၼ်းတိုၼ်းမိူၼ်ၵၼ်ၼႆႉၶႃႈၼေႃႈ။ သွင်ၶိူင်ႈၼႆႉ ပီႈၼွင်ႉၶဝ်တူၺ်းတၢင်းၼႆႉၶႃႈၼႃႇ တၢင်းၼႆႉၼႆႉၶႃႈၼေႃႈ။ ၵွင်ႈမၼ်းဢၼ်ၼိုင်ႈ 13 ၼႆၶႃႈၼေႃႈ၊ ဢၼ်ၼိုင်ႈ 12 ၼႆၶႃႈၼေႃႈ။ ၵူၺ်းၵႃႈ ဝူၼ်ႉဝႃႈ ၵွင်ႈသႅမ်ႇသုင်း တီႈပဵၼ် 12 လၢၼ်ႉပိၵ်ႉသႄႇၼႆႉ ၼႆၶႃႈၼေႃႈ တေသႂ်ၵႂႃႇ ၼႆၶႃႈၼေႃႈ၊ တေႁၼ်လီၵႂႃႇ ၼႆၶႃႈၼေႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉတူဝ်လိၵ်ႈၶီးပွတ်ႉၶွင်ၶႃႈၼႆႉ ၼႆၶႃႈ ပဵၼ်သီလိူင် ၼႆၶႃႈၼေႃႈ။ လိူင်လိူင်ၼၼ်ႉ မၼ်းတေႁၼ်လိူင်လိူင်လီ မိူၼ်တီႈတၢင်းၼွၵ်ႈမၼ်း ၼႆၶႃႈၼေႃႈ၊ မိူၼ်တႄႉ ၼႆၶႃႈၼေႃႈ။ ၵူၺ်းၵႃႈ တၢင်းၼႆႉ မၼ်းတေဢွၵ်ႇသၢႆၶဵဝ်ၵႂႃႇ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵွင်ႈမၼ်းၼႆႉ လီသေတႃႉ ၼႆၶႃႈၼေႃႈ။ ၵူၺ်းၵႃႈ ပေႃးမႃးၶဝ်ႈၵႂႃႇၼႂ်းၼႆႉ ၼႆၶႃႈၼေႃႈ၊ ၸေႃးသီမၼ်း သီမၼ်းတေပိူင်ႈၵၼ်တီႈၼႆႈ ၼႆၶႃႈၼေႃႈ။ တီႈၼႆႈ သီမၼ်းဢွၵ်ႇပဵၼ်သီၼႆႉ ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပီႈၼွင်ႉၶဝ်တူၺ်းတီႈ SKL ၼႆႉ ၼႆၶႃႈၼေႃႈ၊ သီ SKL ၵေႃႈမိူၼ်ၵၼ်ယဝ်ႉ ၼႆၶႃႈၼေႃႈ။ တီႈၼႆႈ ၼႆၶႃႈၼေႃႈ။ တူၺ်း SKL ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵၢၼ်ဢၼ်ဢဝ်သီမၼ်းဢွၵ်ႇမႃး မိူၼ်ၵၼ် ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ သီၸေႃးဢၼ်ၼႆႉ ၼႆၶႃႈၼေႃႈ၊ ၸေႃးဝီႇဝူဝ်ႇၼႆႉ ၼႆၶႃႈၼေႃႈ၊ ၶႅင်ႇၵၼ်ၵပ်းတီႈၸေႃးသီသႅမ်ႇသုင်း တီႈၼႆႈ ဢမ်ႇလႆႈ ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ၼႆၶႃႈၼေႃႈ၊ ရီႇသူဝ်ႇလူးသျိၼ်းမၼ်း ပိူင်ႈၵၼ် ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵႃႈၶၼ်မၼ်း သုင်တၢမ်ႇၵၼ် ၼႆၶႃႈၼေႃႈ၊ ၵႂႃႇၵၼ်ႁႅင်း ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၶႃႈဢဝ်ၶႅပ်းႁၢင်ႈဢၼ်ၼႆႉ ထၢႆႇသေ သူင်ႇမႃးၼႂ်းၶိူင်ႈၼႆႉ ၼႆၶႃႈၼေႃႈ၊ မႃးတူၺ်းၼႂ်းၶိူင်ႈၼႆႉ ႁႂ်ႈမႃးတူၺ်းၼႂ်းၶိူင်ႈၼႆႉ ၼႆၶႃႈၼေႃႈ။ သီမၼ်းတေဢမ်ႇမိူၼ်ၵၼ်ၵႂႃႇၵမ်းလဵဝ် ၼႆၶႃႈၼေႃႈ။ ပဵၼ်ၶႅပ်းႁၢင်ႈဢၼ်လဵဝ်ၵၼ် ၼႆၶႃႈၼေႃႈ။ ၵူၺ်းၵႃႈ ၶႅပ်းႁၢင်ႈဢၼ်လဵဝ်ၵၼ်သေတႃႉ ၼႆၶႃႈၼေႃႈ၊ မႃးတူၺ်းၼႂ်းၶိူင်ႈၼႆႉလႄႈ တူၺ်းၼႂ်းၶိူင်ႈၼႆႉ ၼႆၶႃႈၼေႃႈ၊ တီႈလၢႆးလဢဵတ်ႇၼႃႈၸေႃးမၼ်း ၼႆၶႃႈၼေႃႈ၊ ရီႇသူဝ်ႇလူးသျိၼ်းမၼ်းပိူင်ႈၵၼ်ၼၼ်ႉ ၼႆၶႃႈၼေႃႈ၊ ႁဵတ်းႁႂ်ႈၶႅပ်းႁၢင်ႈမၼ်းပိူင်ႈၵၼ်ၵႂႃႇ ၼႆၶႃႈၼေႃႈ။ ႁဵတ်းႁႂ်ႈမၼ်း သီမၼ်းသဝ်းၵႂႃႇဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈၵႂႃႇသိုဝ်ႉၾူၼ်း ၼႆၶႃႈၼေႃႈ၊ ႁဝ်းၶႃႈထုၵ်ႇလီၶႂ်ႈလႆႈမဵဝ်းႁိုဝ် ၼႆၶႃႈၼေႃႈ၊ ပေႃးတေ တွၼ်ႈတႃႇတေလဵၼ်ႈၵဵမ်း ၼႆၶႃႈၼေႃႈ၊ သုင်သုင်ၼၼ်ႉ ၼႆၶႃႈၼေႃႈ၊ ႁဝ်းလူဝ်ႇ ရီႇသူဝ်ႇလူးသျိၼ်း ၵရႅပ်ႉၾိၵ်ႉ တီႈၼႃႈၸေႃးမၼ်းၼၼ်ႉ သုင်သုင် ၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇလဵၼ်ႈၵဵမ်းသင်ဢိတ်း ၶႂ်ႈႁႂ်ႈလဵၼ်ႈပႅပ်ႇ ၸိူင်ႉႁိုဝ်ၶႃႈၼေႃႈ၊ လဵၼ်ႈလႆႈယၢဝ်းယၢဝ်းၶၢဝ်းႁိုင် ၼႆၶႃႈၼေႃႈ၊ ၶီႈၶၢၼ်ႉသတ်း သွင်ႇၾႆးမၼ်း ၼႆၶႃႈၼေႃႈ၊ ၵေႃႈဢဝ်တူဝ်ၼႆႉ ၼႆၶႃႈၼေႃႈ၊ တူဝ်ၼႆႉ တီႈၵဵပ်းၵေႃႈ 64 ၵိၵ်ႉ ၼႆၶႃႈၼေႃႈ။ ပေႃးဝႃႈပဵၼ် ႁဝ်းၶႃႈဢမ်ႇပေႃးဢဝ်ႁဵတ်းၵၢၼ်ၵူၺ်း ၼႆၶႃႈၼေႃႈ၊ ဢမ်ႇၵႂႃႇထၢႆႇရုပ်ႈ ဢမ်ႇၵႂႃႇထၢႆႇ ဢမ်ႇၵျိူၵ်ႈထၢႆႇၶႅပ်းႁၢင်ႈ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ဢမ်ႇၵျိူၵ်ႈလဵၼ်ႈၵဵမ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈ ရႃးၶႃးၵႃႈၶၼ်ထုၵ်ႇသေယဝ်ႉလႄႈ ယဝ်ႉၵေႃႈ ႁဵတ်းႁႂ်ႈ ၸႂ်ႉလႆႈ ၼႆၶႃႈၼေႃႈ။ မၢၵ်ႇထၢၼ် 5000 ၼႆၶႃႈၼေႃႈ၊ ၵူၺ်းၵႃႈ ဢၼ်ၼႆႉ 3500 ၵူၺ်း ၼႆၶႃႈၼေႃႈ။ ၵူၺ်းၵႃႈ သီၸေႃးမၼ်းလီၵႂႃႇ ၵွင်ႈထၢႆႇမၼ်းႁၢင်ႈလီၵႂႃႇ ၼႆၶႃႈၼေႃႈ။ မၼ်းၵေႃႈမီးလၢႆလၢႆဢၼ် ၼႆၶႃႈၼေႃႈ၊ မႃးတႅၵ်ႈၼိူင်းၵၼ်ၼႄပီႈၼွင်ႉၶဝ် ၼႆၶႃႈၼေႃႈ။ ၵေႃႈ ဝူၼ်ႉဝႃႈ တေပွင်ႇၸႂ်လႄႈ တေမီးၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၼႂ်းၵၢၼ်လိူၵ်ႈသိုဝ်ႉၾူၼ်း ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ၽႂ်ၶႂ်ႈႁူႉ ၼႆၶႃႈၼေႃႈ၊ ၵွၼ်ႇတေၵႂႃႇသိုဝ်ႉၼၼ်ႉ ၸႂ်ႈဝႃႈ လပ်းႁူလပ်းတႃသေ ၵႂႃႇသိုဝ်ႉ ၼႆၶႃႈၼေႃႈ၊ ႁႃတူၺ်းၶေႃႈမုၼ်း ၼႂ်းၵူႇၵိူဝ်ႇၵွၼ်ႇ ၼႆၶႃႈၼေႃႈ ဝႃႈ တေၵႂႃႇသိုဝ်ႉလုၼ်ႈလႂ် ၼႆၶႃႈၼေႃႈ။ တူၺ်းၶေႃႈမုၼ်း တူၺ်းတီႈဢၼ်ပိူၼ်ႈၸေႃႇၺႃႇ ဢမ်ႇၼၼ်ၵေႃႈ ႁဝ်းၶႃႈႁၼ်ၽႂ်ၸႂ်ႉဝႃႈ ၶဝ်ၸႂ်ႉလုၼ်ႈလႂ် ၼႆၶႃႈ၊ ႁဝ်းၶႃႈဢဝ်လုၼ်ႈမၼ်း ဢဝ်မေႃႇတႄႇမၼ်းသေ ၼႆၶႃႈၼေႃႈ၊ မႃးၽိမ်းပေႃႉႁႃတီႈၼႂ်းၵူႇၵိူဝ်ႇၼႆႉ ၼႆၶႃႈၼေႃႈ၊ သပႅၵ်ႉ ၼႆၶႃႈၼေႃႈ။ ယႃႇလိုမ်းတႅမ်ႈဝႃႈ SPECS သပႅၵ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇႁႃမႃးတႅၵ်ႈၼိူင်းၵၼ်သေ ဝႃႈႁဝ်းၶႃႈတေဢဝ်ပႅပ်ႇၸိူင်ႉႁိုဝ် ၼႆၶႃႈၼေႃႈ၊ မႃးဢဝ်ၾူၼ်းၸိူင်ႉႁိုဝ် ၼႆၶႃႈၼေႃႈ။ ယူႇတီႈၵၢၼ်ၸႂ်ႉငၢၼ်း ယူႇတီႈၵူၼ်းတေလဵၼ်ႈထႅင်ႈၵမ်း ဝႃႈႁဝ်းၶႃႈတေဢဝ်ၵႂႃႇၸႂ်ႉႁဵတ်းသင်ၼႆထႅင်ႈၵမ်းသေ ဢိင်ပိုင်ႈၼိူဝ်ၶေႃႈတၢင်းလူဝ်ႇႁဝ်းၶႃႈၼၼ်ႉသေ ၵႂႃႇႁႃသိုဝ်ႉႁႂ်ႈမၼ်းထုၵ်ႇမႅၼ်ႈၸွမ်းၵၢၼ်ၸႂ်ႉငၢၼ်းၶွင်ႁဝ်း ၼႆၶႃႈၼေႃႈ။ ႁႂ်ႈမၼ်းမီးၽွၼ်းလီ ၼႆၶႃႈၼေႃႈ။ တေလီတေႃႇၼႂ်းဢၼ်ႁဝ်းၶႃႈလူဝ်ႇၸႂ်ႉၵူႈဝၼ်းၵူႈဝၼ်းၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈမၼ်းထုၵ်ႇငၢမ်ႇၵၼ် ၼႆၶႃႈၼေႃႈ ဝႃႈႁဝ်းၶႃႈတေဢဝ်ၵႂႃႇႁဵတ်းဢီႈသင် ၼႆၶႃႈၼေႃႈ။ ဢွၼ်တၢင်းသုတ်း ဢၼ်ၼၼ်ႉ လမ်ႇလွင်ႈသေပိူၼ်ႈ ၼႆၶႃႈၼေႃႈ။ တေသိုဝ်ႉၾူၼ်း ႁဝ်းၶႃႈထုၵ်ႇလီဝူၼ်ႉတူၺ်းဝႃႈ တေဢဝ်ၵႂႃႇႁဵတ်းသင် တေသိုဝ်ႉမႃးယဝ်ႉ တေဢဝ်ႁဵတ်းသင် ၼႆၶႃႈ။ သင်ၸိူဝ်ႉပီႈၼွင်ႉၶဝ်ၶႂ်ႈၵျိူၵ်ႈထၢႆႇၶႅပ်းႁၢင်ႈ ၵျိူၵ်ႈထၢႆႇဝီႇတီႇဢူဝ်ႇၼမ်ၼမ် ၸိူင်ႉၼၼ် ဢမ်ႇႁဵတ်းသင် ထၢႆႇၸိူင်ႉၼၼ် တီႈၼၼ်ႈၼၼ်ႉၵေႃႈ ထုၵ်ႇလီသိုဝ်ႉတီႈၶိူင်ႈမၼ်း မီးတီႈၵဵပ်းၶေႃႈမုၼ်း မႅမ်ႇမူဝ်ႇရီႇ လွမ်ႉယိူဝ်ႉယိူဝ်ႉ လွမ်ႉၼမ်ၼမ် ၼႆၶႃႈၼေႃႈ။ 128 ၵိၵ်ႉ ဢမ်ႇၼၼ် 64 ၵိၵ်ႉ ၸိူဝ်းၼႆႉ ၼႆၶႃႈၼေႃႈ။ ပေႃးဝႃႈ 8 ၵိၵ်ႉ 16 ၵိၵ်ႉ ၼႆၶႃႈၼေႃႈ၊ ၸိူဝ်းၼၼ်ႉ ဢမ်ႇပေႃးၸႂ်ႉယဝ်ႉ ၼႆၶႃႈၼေႃႈ။ ၸႂ်ႉမႃးလူတ်ႇဢႅပ်ႉၵမ်းၼိုင်ႈ ၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶႅပ်းႁၢင်ႈ သီႇႁႃႈၶႅပ်းႁၢင်ႈၵူၺ်း ၼႆၶႃႈၼေႃႈ ၵေႃႈတဵမ်ယဝ်ႉ ၼႆၶႃႈၼေႃႈ။ ပေႃးၸိူင်ႉၼၼ် ၼႆၶႃႈၼေႃႈ။ ၵေႃႈ ပီႈၼွင်ႉၶဝ်ၵေႃႈ တေဢမ်ႇမိူၼ်ၸႂ်ၼႆၶႃႈၼေႃႈ။ မၢင်ပွၵ်ႈၵေႃႈ ၶႂ်ႈဢဝ်ၵႂႃႇပႅတ်ႈ ႁႂ်ႈၶိုၼ်းသိုဝ်ႉဢၼ်မႂ်ႇ မၼ်းၵေႃႈတေမူတ်းငိုၼ်းလၢႆလၢႆၵမ်းၼႆၶႃႈၼေႃႈ။ ပေႃးဝႃႈတေသိုဝ်ႉၼိုင်ႈဢၼ်ၼႆၵေႃႈ ဝူၼ်ႉလီလီသေၼႆၶႃႈၼေႃႈ။ ဢဝ်တႅၵ်ႈၼိူင်းၵၼ်လၢႆလၢႆဢၼ် ႁႃၶေႃႈမုၼ်း ႁႃၵဵဝ်ႇၵပ်းၾူၼ်းတီႈႁဝ်းၶႃႈသိုဝ်ႉၼၼ်ႉၵွၼ်ႇ ၸင်ႇလႆႈၶဝ်ႈၵႂႃႇတီႈၼႂ်းလၢၼ်ႉမၼ်းသေ ၵႂႃႇႁႃသိုဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တေဢမ်ႇလႆႈသိုဝ်ႉၽိတ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၵႃႈၼႆႉၼႆၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ သင်သိုဝ်ႈၽႂ်ၶဝ်ႈမႃးယဝ်ႉ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ။ ပၼ်ဢဵၼ်ပၼ်ႁႅင်းသေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။